မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇၶၢဝ်ႇ ႁွင်ႈပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၽတ်း ဝၼ်းထီႉ 4 လိူၼ်ထူၼ်ႈ 7 ပီ 2019 ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ႁႅင်းၵၢၼ်ႁဵတ်းၵၢၼ်ဢၼ်ႁႄႉႁၢမ်ႈ ၸၢင်ႈၺႃးမႂ်ငိုၼ်းထိုင် 50,000 ဝၢတ်ႇ ဝႃႈၸိူင်ႉၼႆ။ ဝၼ်းထီႉ 4 လိူၼ်ထူၼ်ႈ 7 ပီ 2019 ၼႆႉ သိုဝ်ႇၶၢဝ်ႇထႆးရတ်ႉ ပိုၼ်ၽၢဝ်ႇဝႃႈ ၼႂ်းဝူင်ႈဝၢင်းၼႆႉ ႁွင်ႈၵၢၼ်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး ၶဵင်ႈၶႅင်လူင်းပိုၼ်ႉတီႈ ၵူတ်ႇထတ်း ၼႂ်းပိုၼ်ႉတီႈဢၼ်ႁႅင်းၵၢၼ်ယူႇသဝ်းၼမ် မိူၼ်ၼင်ႇ သမုတ်ႉသႃၶွၼ်း၊ ပထုမ်ထႃၼီး၊ သမုတ်ႉပရႃးၵၢၼ်း၊ ၽူးၵဵတ်ႉ၊ သုရၢတ်ႉထႃၼီး၊ သူင်ၶလႃ၊ မိူင်းၵွၵ်ႇ လႄႈ ၵဵင်းမႂ်ႇ ၸိူဝ်းၼႆႉ။ ၼၢင်းၽဵတ်ႉၶလၢတ်ႉ သိၼ်ဢူၺ်း ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇႁႅင်းၵၢၼ် လၢတ်ႈၼႄဝႃႈ ႁႅင်းၵၢၼ်ယၢၼ်မိူင်း တေလႆႈႁဵတ်းၵၢၼ်ၸွမ်းၼင်ႇဢၼ်တႅမ်ႈဝႆႉ ၼႂ်းဝႂ်ၶႂၢင်ႉႁဵတ်းၵၢၼ်ၼၼ်ႉၵူၺ်း။ သင်ဝႃႈပူၼ်ႉပႅၼ်ၼႆၸိုင် ၸၢင်ႈၺႃးမႂ်ငိုၼ်း 5,000 ထိုင် 50,000 ဝၢတ်ႇ။ ဝၢႆးၼၼ်ႉ ဝၢႆးမႂ်ငိုၼ်းယဝ်ႉၼႆၵေႃႈ တေသူင်ႇတူဝ်ပွၵ်ႈၶိုၼ်းႁိူၼ်း ဝႃႈၼႆ။ ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ။ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸၢင်ႈမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ။ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960။ တပ်ႉသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ပၵ်းပိူင်မၢႆမီႈ တီႈၼႂ်းမိူင်းထႆးၼႆႉ သင်ဝႃႈ ၼၢႆးၸၢင်ႈ ပေႃႈလဵင်ႉၼၢႆးၸၢင်ႈၵေႃႉလႂ် ၸၢင်ႈႁႅင်းၵၢၼ်ဢမ်ႇမီးဝတ်းဝႂ် ဢမ်ႇၼၼ် ႁႅင်းၵၢၼ်ႁဵတ်းၵၢၼ် ဢၼ်ႁႄႉႁၢမ်ႈဝႆႉၼႆၸိုင် တေၺႃးမႂ်ငိုၼ်း 10,000 ထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ ပေႃးႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈ တေၺႃးတူတ်ႈတၢမ်ႇၶွၵ်ႈ ဢမ်ႇပူၼ်ႉ 1 ပီ ဢမ်ႇၼၼ်ၵေႃႈ မႂ်ငိုၼ်း 50,000 ထိုင် 200,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ ဢမ်ႇၼၼ် တင်းၺႃးၶွၵ်ႈလႄႈ တင်းၺႃးမႂ်ငိုၼ်း လႄႈ ႁၢမ်ႈဢမ်ႇႁႂ်ႈၸၢင်ႈႁႅင်းၵၢၼ် တႃႇၶၢဝ်းတၢင်း 3 ပီ ဝႃႈၼႆ။ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁႅင်းၵၢၼ်ၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။